မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ ပႆႇၼွၼ်းၶႃႈ။ မီးတႄႉၵေႃႈ လၢႆၵေႃႉထၢမ်ၶဝ်ႈမႃးဝႃႈ ၼွၼ်းဢေႃႈၶႃႈ လုင်းသြႃႇၼႃႇ၊ ၼွၼ်းဢေႃႈၶႃႈ လုင်းသြႃႇ။ ပႆႇၼွၼ်းၶႃႈ ပႆႇၼွၼ်းၶႃႈ မႂ်ႇသုင်ၶႃႈ။ မႃးတူၺ်းပၼ်မၢႆၽူင်း မႃးတူၺ်းပၼ်မၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉၶဝ်ယူႇၼႃႇ။ ၶႂ်ႈထၢမ်သင်ၵေႃႈ ထၢမ်မႃးလႆႈၼႃႇ။ မၢႆၽူင်းၸွင်ႇလီၼႄႇ ၸွင်ႇမီးငိုၼ်းၼႄႇ ၸွင်ႇလွတ်ႈၽေးၼႄႇ ၸွင်ႇတၢင်းႁၵ်ႉလီၼႄႇ ၸွင်ႇမီးပိင်ႇၺႃႇၼႄႇၼႃႇ။ ၵူႈမဵဝ်းၵူႈမဵဝ်းၼႃႇ ထၢမ်မႃးလႆႈၼႃႇ။ မႂ်ႇသုင်ၶႃႈ။ ယွၼ်းပဵၼ်ၵေႃႉမိုတ်ႈၵိုဝ်းၶႃႈ။ မႂ်ႇသုင်ၶႃႈ။ သႆး 0921853857။ ဢၼ်ၼႆႉမၼ်းလီ ဢၼ်ၼႆႉမၼ်းမီးငိုၼ်း။ 2112 ၼႆႉ တၢင်းႁၵ်ႉလီၼႃႇ။ 1881 ပဵၼ်ၵူၼ်းၸၢင်ႈပႅတ်ႉၸၢင်ႈလႅၼ် ပဵၼ်ၵူၼ်းမီးသဵတ်ႈၸႃႇ။ ပိူၼ်ႈပႅတ်ႉႁဝ်း ႁဝ်းပႅတ်ႉပိူၼ်ႈ ပိူၼ်ႈလႅၼ်ႁဝ်း ႁဝ်းလႅၼ်ပိူၼ်ႈၼႃႇ။ 1881 ၼႆႉမၼ်းလီ။ 53857 ၸိူဝ်းၼႆႉ မၼ်းၸႂ်ႈတူဝ်ငိုၼ်းၼႃႇ မၼ်းၸႂ်ႈတူဝ်ငိုၼ်း။ 57 ၼႆႉ လွင်ႈလၢတ်ႈလွင်ႈၸႃ ပေႃးၵူၼ်းတီႈ တင်းဝၼ်းတင်းဝၼ်း လၢတ်ႈၵႂၢမ်းႁေပွၵ်ႈ ပေႃးပိူၼ်ႈထၢမ်ၵေႃႈလၢတ်ႈ ပေႃးပိူၼ်ႈထၢမ်ၵေႃႈဢမ်ႇတၵ်ႉသဵင်။ ၵူၼ်းၸိူင်ႉၼၼ်ၼႃႇ ပိူၼ်ႈဢဝ် 57 ၵႂႃႇသႂ်ႇပၼ်။ ပေႃးသိုဝ်ႉမၢႆၽူင်း 57 75 ၼႆႉ သႂ်ႇပၼ် ပဵၼ်ၵူၼ်းလၢတ်ႈၵႂၢမ်းလႅတ်း ပဵၼ်ၵူၼ်းလၢတ်ႈၵႂၢမ်းလႅတ်း လၢတ်ႈသင်ၵေႃႈလၢတ်ႈလႅတ်းၼေႃႈ။ ၵႆႉဢုပ်ႇၵႆႉၶူဝ် ၵႆႉယုမ်ႉၵႆႉလၢတ်ႈၼၼ်ႉၼႃႇၼေႃႈ။ 0874622486 ၵေႃႈ 7478 ၼႃႇ ၵေႃႈၼႆႉတႄႉ ၸႂ်ႉလႆႈယူႇၼႃႇ။ 0874565586 ဢၼ်ၼႆႉ ၶႅမ်ႉၵႄႈ။ ပေႃးလႆႈ 456 ၼႆႉ ပိူၼ်ႈဝႃႈပဵၼ်သထေးၼႃႇ ပဵၼ်သထေး ပဵၼ်သထေးၼႃႇ 456 ၼႃႇ။ ၵႃႈၸႃႉၼႆႉ 456 ၼႃႇ ၵႃႈၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0616875628 ဢၼ်ၼႆႉ ၶႅမ်ႉၵႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 1331 ၼႆႉ ၸႂ်မႆႈ ၸႂ်ၵႅမ် တေႃးသယႂ်ႇ ၸႂ်ပိတ်းၼႃႇ။ 1331။ 1221 ၼႆႉ တၢင်းႁၵ်ႉမၼ်းလီၼႃႇ။ 2772 ၼႆႉ မၼ်းမီးငိုၼ်းၼႃႇ မီးငိုၼ်း။ 3773 ဢုပတ်ႉတိႁဵတ်ႇ ဢုပတ်ႉတိႁဵတ်ႇ။ ၸွင်ႇႁၼ် ၵူၼ်းတႆး ဢၼ်ၶႅၼ်ပုတ်းတင်းသွင်ၵေႃႉ ၵူၼ်းတႆးဢၼ်ၶႅၼ်ပုတ်းတင်းသွင်ၽၢႆႇၼၼ်ႉ မိူဝ်ႈၼႆႉၶဝ်လူင်းၶၢဝ်ႇၼၼ်ႉ မၢႆၽူင်းမီး 37 3773 ပဵၼ်ၵူၼ်းတႆးၵူၺ်း ၶႅၼ်ပုတ်းတင်းသွင်ၽၢႆႇဢႃႈ။ မေးၵေႃႈမီးလုၵ်ႈၵေႃႉ မေးၵေႃႈပၢႆႈပႅတ်ႈႁေ ၼၼ်ႉၼႃႇ ပိူၼ်ႈႁွင်ႉဢုပတ်ႉတိႁဵတ်ႇ။ လုင်းသြႃႇလၢတ်ႈတင်းပီဢႃႈ လၢတ်ႈ 2 ပီဢႃႈဝႃႈ ပေႃးမီး 3773 ၼႆႉ ယႃႇပေၸႂ်ႉၼႃႇ ၼႆလၢတ်ႈၶဝ်လူး ၶဝ်ဢမ်ႇထွမ်ႇ။ ၶႅၼ်ပုတ်းတင်းသွင်ၽၢႆႇၼႃႇ။ ၵူၼ်းၸႂ်ႉမၢႆၽူင်း 3773 ၼႆႉ ဝၼ်းၵွင်ဝၼ်းၵွင် တိုၼ်းၺႃးၼႃႇ။ မၢင်ၵေႃႉၵေႃႈ ၺႃးၵႃးၽႃႇ လူတ်ႉၽႃႇ၊ မၢင်ၵေႃႉၵေႃႈ ၺႃးၶႅၼ်ပုတ်း ၶႃပုတ်းၼႃႇ။ ပေႃးဝႃႈ ၵမ်ႈၽွင်ႈဝႃႈ ႁဝ်းၸႂ်ႉမႃးႁိုင် ဢမ်ႇပဵၼ်ၼႃႇ ဢမ်ႇပႆႇထိုင်ဝၼ်းၼႃႇ။ ပေႃးပဵၼ်မႃးၼႆလႄႈ ဢဝ်ၶိုၼ်းလႆႈဢႃႈ။ ၸုမ်ႈပႆႇပဵၼ်ၼႆႉ လူဝ်ႇပႅတ်ႈၵမ်းလဵဝ်။ ပေႃးၽႂ်မီး 3773 ၼႆႉ တူၺ်းလႄႈ တူၺ်းၼႂ်းၾဵတ်ႉပုၵ်ႉ မိူဝ်ႈၼႆႉ တင်းဝၼ်း ႁၼ်ၼမ်ယဝ်ႉ။ ဢၼ်ၵူၼ်းတႆးၵေႃႈ ၶႅၼ်ပုတ်းတင်းသွင်ၽၢႆႇၼၼ်ႉ မၢႆၽူင်းမီး 37 ၼၼ်ႉ 3773 ၼၼ်ႉ ၵေႃႉလႂ်ၵေႃႈယဝ်ႉ ပေႃးသူၸဝ်ႈ မၢႆၽူင်းသူၸဝ်ႈၼၼ်ႉ ပေႃးမီး 3773 ၼႆ ဢဝ်ပႅတ်ႈၵမ်းလဵဝ်လႃႈ ယႃႇပေၸႂ်ႉ ယႃႇပေၸႂ်ႉ။ ပေႃးပဵၼ်မႃးၼႆ မၼ်းၸွႆႈၵၼ်ဢမ်ႇလႆႈ။ ၶႅၼ်ပုတ်းၵေႃႈ တေႃႇၶိုၼ်းဢမ်ႇလႆႈ၊ ၶႃပုတ်းၵေႃႈ တေႃႇၶိုၼ်းဢမ်ႇလႆႈၼႃႇ။ ၵႃးတမ် လူတ်ႉတမ်ၵေႃႈ ဢမ်ႇလီၼႃႇ။ ပေႃးၸိူင်ႉၼၼ် မၢႆၽူင်းၼႆႉ မိူင်းတႆးၵေႃႈယဝ်ႉ မိူင်းထႆးၵေႃႈယဝ်ႉၼႃႇ၊ ယူႇမိူင်းတႆးၵေႃႈ ယႃႇပေၸႂ်ႉ၊ ယူႇမိူင်းထႆးၵေႃႈ ယႃႇပေၸႂ်ႉ။ 3773 ၼႆႉ ႁႂ်ႈတူၺ်းပၼ်ၵၼ် လၢတ်ႈပၼ်ၵၼ်၊ ယႃႇပေၸႂ်ႉၼႃႇ။ ပေႃးမီးၵေႃႈ ဢဝ်ပႅတ်ႈႁႂ်ႈၼႃႇ။ 0896194 0888043627 ဢၼ်ၼႆႉဢမ်ႇလီ၊ 27 ၵေႃႈဢမ်ႇလီ၊ 27 ၼႆႉ မၼ်းမီးငိုၼ်း၊ 04 ၵေႃႈဢမ်ႇလီ၊ 80 ၵေႃႈဢမ်ႇလီ၊ ဢၼ်ၼႆႉဢမ်ႇမီးငိုၼ်းၶႃႈ။ 0993835586 ဢၼ်ၼႆႉလႆႈၶႃႈ ၸႂ်ႉလႆႈၼႃႇ ၸႂ်ႉလႆႈၼႃႇ။ 3553 ၼႆႉလီၵျႃႉ။ 0979929611 ၼႃႇ။ ၸႂ်ႉလႆႈၼေႃႈ။ 09404759628 ၼႃႇ။ 404 ၼႆႉ မၼ်းလီၶႃႈ၊ 404 ၼႆႉ မၼ်းလီၶႃႈ။ ၶိူဝ်းတႆးႁႂ်ႈၶိုၼ်ႈယႂ်ႇ။ 0992928745 ဢဝ် ဢၼ်ၼႆႉလီၵျႃႉ၊ ဢၼ်ၼႆႉလီတႄႉတႄႉ ဢၼ်ၼႆႉတႄႉ။ 287 ၼႆႉ မီးငိုၼ်းၼမ် 287 872 ဢမ်ႇၸႂ်ႈ 287 2782 ၼႆႉ သႂ်ႇဢၼ်ၵႃႈၼၼ်ႉၼႆႉ 782 782 ၼႆႉ ၵႃႈယႂ်ႇၼႃႇ 782 ဢၼ်ၼႆႉ ၵႃႈယႂ်ႇၵျႃႉၼႃႇ ၵႃႈယႂ်ႇ 782 ၼႆႉ ၵႃႈယႂ်ႇ။ 0835797678 ၼၼ်ႉၼႆႉ ဢမ်ႇလီၶႃႈ မီး 67 67 ၼႆႉ မူၺ်ႉလူင်ဢႃႈ။ 0835797678 ဢၼ်ၼႆႉ ဢမ်ႇလီ ပေႃးဝႃႈ 7667 ၼႆႉ မူၺ်ႉလူင် ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးဢမ်ႇတၼ်းၽၢတ်ႇၵၼ်ၵေႃႈ လႆႈၽၢတ်ႇၵၼ်ၼႃႇ လႆႈၽၢတ်ႇလႆႈယၢၼ်ၵၼ်ၼႃႇ ၼႃႇ။ 7667 ၼႆႉ ယႃႇပေၸႂ်ႉၼႃႇ မၼ်းလီ။ ၵူၼ်းတႆးၼႆႉ ပိူၼ်ႈဝႃႈ မူၺ်ႉလူင်ၼႃႇ မူၺ်ႉလူင်ဢႃႈ မူၺ်ႉၵဝ်ႈၵွင်ၼႃႇ။ 0946411992 ယိၼ်းၸူမ်းယဝ်ႉၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0896324907 ဢၼ်ၼႆႉ ဢမ်ႇလီၶႃႈ ဢမ်ႇလီ 07 ၼႆႉ ဢမ်ႇလီ။ 09410114544 ဢၼ်ၼႆႉ ဢမ်ႇလီ သုၼ်ၼမ်ၼႃႇ။ ပေႃးၵႂႃႇၸႂ်ႉ ပေႃးၵႂႃႇသိုဝ်ႉမၢႆၽူင်းၼႆ သုၼ်ဢဝ်တူဝ်လဵဝ်ၵူၺ်းၼႃႇ။ ပေႃးၵႂႃႇသိုဝ်ႉမၢႆၽူင်းၼႆ သုၼ်ဢဝ်တူဝ်လဵဝ်ၵူၺ်း။ 0993955896 ၼႃႇ။ 0835644471 ၼႃႇ။ ၸႂ်ႉလႆႈၼေႃႈ လီၶႃႈ။ 06268993968 ဢၼ်ၼႆႉလီဢေႃႈ။ 26 ၼႆႉ မေႃလၢတ်ႈမေႃၸႃၼႃႇ တၢင်းႁၵ်ႉတေၼႃႇ။ 939 ၼႆႉ ၸၢင်ႈတိူဝ်ႉထီႇၵၼ်ၼႃႇ။ 0851676 ဢၼ်ၼႆႉဢမ်ႇလီ၊ 67 ၵေႃႈဢမ်ႇလီ၊ 76 ၵေႃႈဢမ်ႇလီၼႃႇ။ ဢဝ်ပႅတ်ႈႁႂ်ႈၼႃႇ ႁႃမႂ်ႇ ႁႃမႂ်ႇ။ 062 0240913 ဢၼ်ၼႆႉဢမ်ႇလီ သုၼ်ၼမ်ၼႃႇ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ သုၼ်ဢဝ်တူဝ်လဵဝ်ၵူၺ်း၊ သုၼ်ဢဝ်တူဝ်လဵဝ်ၵူၺ်းၶႃႈ။ ဢၼ်ၼႆႉသုၼ်ၼမ်ၼႃႇ။ 0647394221 ဢၼ်ၼႆႉဢမ်ႇလီ၊ 21 ၵေႃႈဢမ်ႇလီ၊ 73 ၵေႃႈဢမ်ႇလီ။ 73 ၼႆႉ မီးၽေးၼမ်ၼႃႇ၊ ၺႃးၽေးၼမ်ၼႃႇ။ 73 37 ၼႆႉ ၺႃးၽေးၼမ်ၼႃႇၼႃႇ။ 0992300214 ဢၼ်ၼႆႉဢမ်ႇလီၶႃႈ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ သုၼ်ဢဝ်တူဝ်လဵဝ်ၵူၺ်း၊ ဢၼ်ၼႆႉသုၼ်ၼမ်ၼႃႇၼေႃႈ။ 0936822882 ဢၼ်ၼႆႉလီၶႃႈ။ 0826537953 ၼႃႇ၊ 37 ၼႆႉဢမ်ႇလီ၊ 37 73 ၼႆႉဢမ်ႇလီၶႃႈ။ 09950914862 ဢၼ်ၼႆႉဢမ်ႇလီ၊ ဢမ်ႇလီၶႃႈ၊ ဢမ်ႇမီးငိုၼ်း။ ဢဝ်ပႅတ်ႈႁႂ်ႈၼႃႇ၊ ႁႃမႂ်ႇၶႃႈ ႁႃမႂ်ႇ။ မၢႆၽူင်းၼႆႉၼႃႇ 1221 တၢင်းႁၵ်ႉဢမ်ႇလီ၊ ပိူၼ်ႈႁၵ်ႉႁဝ်းၼႃႇ။ 1221 ၼႆႉ ပိူၼ်ႈၸင်းႁဝ်း ပိူၼ်ႈဢိမ်ႇႁဝ်း ပိူၼ်ႈၸၢၼ်ႈႁဝ်း ပိူၼ်ႈၸင်းႁဝ်း။ 1221 တၢင်းႁၵ်ႉဢမ်ႇလီ။ 2772 ဢၼ်ၼႆႉ မၼ်းၽၢၼ်ငိုၼ်း။ 3773 ၺႃးၵႃးၽႃႇ လူတ်ႉၽႃႇ ဢုပတိႁဵတ်ႇၼမ်ၼႃႇ ၽေးၼမ်။ 6776 မူၺ်ႉလူင်ၼႃႇ မူၺ်ႉလူင်။ 6776 ၼႆႉ မီးသင်ၵေႃႈသဵင်ႈ။ 6776 ၼႆႉ ဢမ်ႇတၼ်းပဵၼ်ၵေႃႈပဵၼ်၊ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး။ ၽူဝ်မေး ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်၊ ဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ်ၼႆ။ 6776 ၼႆႉ ပဵၼ်ၸႂ်။ 1881 ၼႆႉ ပဵၼ်ၵူၼ်းၸႂ်ၵူတ်ႉ ပဵၼ်ၵူၼ်းၸၢင်ႈပႅတ်ႉၸၢင်ႈလႅၼ်ၼႃႇ။ ႁဝ်းၵေႃႈလႅၼ်ပိူၼ်ႈ ပိူၼ်ႈၵေႃႈလႅၼ်ႁဝ်းၼႃႇ၊ ၶီႈလႅၼ်ၶီႈၵဝ်းၼႃႇ။ 1881 ၼႆႉ ဢမ်ႇလီၼႃႇ၊ ပဵၼ်ၵူၼ်းတီႈဢမ်ႇလီၼႃႇ။ 1881 ၼႆႉၼႃႇ ၸၢင်ႈပႅတ်ႉၸၢင်ႈလႅၼ်ၼႃႇ၊ ၺႃးပႅတ်ႉၺႃးလႅၼ်။ မႂ်ႇသုင်ၶႃႈ။ 098188090 ဢၼ်ၼႆႉမၼ်းလီ သုၼ်ၼမ်ၼႃႇ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ သုၼ်ဢဝ်တူဝ်လဵဝ်ၵူၺ်း။ 0979674669 ဢၼ်ၼႆႉမၼ်းလီ ပေႃးဝႃႈမီး 67 မၼ်းလီၶႃႈ။ 67 76 ၼႆႉမၼ်းလီ။ ယၢင်ႇၼႆႉ ၼမ်ၸၼ်ႉၼမ်ဝႃႈၼႆႉ။ ဢေႃႈ ဢၼ်ၼႆႉပဵၼ်သွင်ဢၼ်ၼႃႇၼႆႉ။ 899919989 ဢၼ်ၼႆႉလီၶႃႈ။ 899898789 ဢိူဝ်ႈ ၼႆႉၶႅမ်ႉၵႄႈ လီၵႄႈ။ ၸဝ်ႈၸၼ်တႃႇဝရၼႃႇ ၶႅမ်ႉၵႄႈ မၢႆၽူင်းၸဝ်ႈၶႅမ်ႉၵႄႈ ၸဝ်ႈၸၼ်တႃႇဝရၼႃႇ။ ဢၼ်ၼႆႉလႄႈ 899 ၼႃႇ လွတ်ႈၽေးတႃႇသေႇ။ 919 ၸိုဝ်ႈသဵင်လီ ၵူၼ်းႁူႉၸၵ်းငၢႆႈ။ 99 ၵႆႉထုၵ်ႇႁူၺ် ၵႆႉပွၵ်ႈထီႇ။ 989 ဢၼ်ၼႆႉလွတ်ႈၽေး မီးဢမ်းၼၢတ်ႈ မီးပႃႇရမီႇ ၼႃႇ ၶႅမ်ႉၵႄႈ။ 899 ဢၼ်ၼႆႉၵေႃႈလွတ်ႈၽေးလီၼႃႇ။ ၵႂႃႇတၢင်းလႂ်ၵေႃႈလွတ်ႈၽေး ၽေးလူတ်ႉၽေးၵႃးမီးၼႃႇ။ 898 ၵေႃႈလီ 789 ၵေႃႈပဵၼ်သထေးလူင်ၶႃႈ။ ဢၼ်ၼႆႉၶႅမ်ႉ ၸဝ်ႈၸၼ်တႃႇဝရ ၶႅမ်ႉမႃး ၶႅမ်ႉ ၶႅမ်ႉလိူဝ်ပိူၼ်ႈၼႃႇ။ ၶႅမ်ႉတီႈၼိုင်ႈဢၼ်ၼႃႇ ၼႃႇ ၶႅမ်ႉတႄႉတႄႉ လီတႄႉတႄႉၼႃႇ။ 0619897529 ၼႃႇ။ ဢၼ်ၼႆႉ ၸႂ်ႉလႆႈၶႃႈ။ မၢႆသုင်ၶႃႈ 09993955896 ဢၼ်ၼႆႉလႆႈၶႃႈ လီၶႃႈ။ 09009698053 ဢၼ်ၼႆႉ ဢမ်ႇလီၶႃႈ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ သုၼ်ဢဝ်တူဝ်လဵဝ်ၵၼ်ၼႃႇ။ ဢၼ်ၼႆႉ သုၼ်ၼမ်ၼႃႇ သုၼ်ၼမ်ၼႃႇၶႃႈ။ တေႃႇၶႃႈ တေႃႇၶႃႈ ၶႃႈ တေႃႇၶႃႈ။ 0946411992 ဢၼ်ၼႆႉလီၶႃႈ။ 0925743521 ဢၼ်ၼႆႉဢမ်ႇလီ။ 2112 ၼႆႉ တၢင်းႁၵ်ႉဢမ်ႇလီ။ 0925980197 ဢၼ်ၼႆႉဢမ်ႇလီၶႃႈ။ ပေႃးဝႃႈ 01 ၵေႃႈဢမ်ႇလီ၊ 30 ၵေႃႈဢမ်ႇလီ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ သုၼ်ဢဝ်တူဝ်လဵဝ်ၵူၺ်းၼႃႇ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ သုၼ်ဢဝ်တူဝ်လဵဝ်ၵူၺ်း။ 065885146 ဢၼ်ၼႆႉလီၶႃႈ လီၶႃႈ။ ဢၼ်ၼႆႉ 514 ၼႆႉ ပိင်ႇၺႃႇလီၼႃႇ။ 5146 ၵေႃႈ မေႃၵျေႃႇမေႃပျေႃႇၼႃႇ၊ တူဝ်ၸႂ်ၵျေႃႇသိူဝ်း မူၼ်ႈၸႂ်ၼႃႇ၊ မီးတၢင်းသိူဝ်းၸႂ်။ ၸူမ်းယဝ်ႉၶႃႈ ၸူမ်းယဝ်ႉၶႃႈ ပေႃႈသရႃႇ။ 0894694548 ဢၼ်ၼႆႉၵေႃႈလႆႈၶႃႈ ၸႂ်ႉလႆႈ။ 4664 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ။ 4664 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႆႉ ၶႅမ်ႉဢႃႉ။ 94 ၼႆႉ လၢတ်ႈၵႂၢမ်းပီႇ 94 ၼႆႉ ပဵၼ်ၵူၼ်းတၼ်းပိူၼ်ႈၼႃႇ။ 4554 ၼႆႉ ပဵၼ်ၵူၼ်းမီးပိင်ႇၺႃႇၼႃႇ။ 4554 ၼႆႉ ပဵၼ်ၵူၼ်းမီးပိင်ႇၺႃႇ။ 0989962212 ဢၼ်ၼႆႉဢမ်ႇလီ။ 21 ၵေႃႈဢမ်ႇလီ၊ 12 ၵေႃႈဢမ်ႇလီ။ 0992917890 ဢၼ်ၼႆႉၵေႃႈဢမ်ႇလီၶႃႈ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ သုၼ်ဢဝ်တူဝ်လဵဝ်ၵူၺ်း ၼႆႉသုၼ်ၼမ်ၼမ်။ 0993534318 ဢၼ်ၼႆႉဢမ်ႇလီၶႃႈ ဢမ်ႇလီ။ 7158 ယိၼ်းၸူမ်းယဝ်ႉၶႃႈ ပေႃႈသရႃႇႁဝ်းၼႃႇ၊ ယိၼ်းၸူမ်းယဝ်ႉၶႃႈ။ ၶွပ်ႈၸႂ်ၶႃႈၼႃႇ။ မိူင်းၼႆႉ မိူင်းထႆးၼႆႉၼႃႇ မၢႆၽူင်းၼႆႉ ပေႃးမီးတူဝ်ႁူၵ်းၼႆႉ ၶဝ်ပွင်ႇဝႃႈၵျေႃႇ၊ ပေႃးဢမ်ႇမီးတူဝ်ႁူၵ်းၼႆႉ မၼ်းဢမ်ႇၵျေႃႇ ၶဝ်ဝႃႈၸိူင်ႉၼၼ်။ မိူင်းၶႄႇၼႆႉ ပေႃးမီး 168 ၼႃႇ ပဵၼ်သထေး 168 5168 4168 6168 ပဵၼ်သထေး မိူင်းၶႄႇၼႃႇ။ ၵႃႈၼႂ်းမိူင်းသိင်ႇၵပူဝ်ႇ မိူင်းၵျႃႇပၢၼ်ႇၼႆႉ 17 ၼႃႇ၊ ပေႃးမီး 17 ပေႃးဢမ်ႇၼၼ်ၵေႃႈ 71 ၼႃႇ ၶဝ်ၵျိူၵ်ႈၼႃႇ ႁဵတ်းၵၢၼ်ၵျႃႉၼႃႇ 17 71 ၼႃႇ ႁဵတ်းၵၢၼ်မၢၵ်ႈမီးၵျႃႉၼႃႇ ဝႃႈၸိူင်ႉၼၼ်။ 064-976-1433 မၼ်းလီ မၼ်းမီး 76 ဢႃႈ 76 67 ၼႆႉ မူၺ်ႉလူင်ဢႃႈ။ ဢမ်ႇတၼ်းပဵၼ်ၵေႃႈပဵၼ် ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်ၼႃႇ။ 76 67 ၼႆႉ မၼ်းလီ။ 062-681-81 ၵေႃႈဢမ်ႇလီ၊ 72 ၵေႃႈဢမ်ႇလီ ၼႃႇ၊ ဢၼ်ၼႆႉဢမ်ႇလီ။ 062-681-7255 ၼႃႇ၊ မၼ်းဢမ်ႇလီ၊ ဢၼ်ၼႆႉဢမ်ႇလီၶႃႈ။ ဢၼ်ၼႆႉ လူဝ်ႇႁႃမႂ်ႇၶႃႈ၊ ဢၼ်ၼႆႉ လူဝ်ႇႁႃမႂ်ႇၶႃႈ၊ လူဝ်ႇႁႃမႂ်ႇၶႃႈ၊ ဢၼ်ၼႆႉ မၼ်းဢမ်ႇလီၶႃႈ။ 062-869-3697။ လီ လီယူႇၶႃႈ။ 099-3566-968 ဢၼ်ၼႆႉလီၶႃႈ။ ဢၼ်ၼႆႉ မီးငိုၼ်းၼမ်ၸႃႉ။ 097-993-8496။ ဢၼ်တီႈမီး 84 48 ၼႆႉ ၵႆႉပဵၼ်တွင်ႉၸဵပ်း ၵႆႉပဵၼ်ႁူင်းၶဝ်ႈၸဵပ်းၼႃႇ။ 083-580-8487။ ဢဝ်လူး ဢၼ်ၼႆႉ သုၼ်ၼမ်ၼႃႇ ဢမ်ႇလီ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ သုၼ်ဢဝ်တူဝ်လဵဝ်ၵူၺ်းၼႃႇ။ 099-916-8963 ၼႃႇ။ ဢၼ်ၼႆႉလီယူႇၶႃႈ ၶႅမ်ႉၶႃႈ။ ဢၼ်ၼႆႉမီးငိုၼ်းၼေႃႈ။ 083-761-3879။ ဢၼ်ၼႆႉမၼ်းလီ ဢဝ်ပႅတ်ႈႁႂ်ႈၼႃႇ။ 37 ၼႆႉ ၺႃးၽေးၼႃႇ ၺႃးၽေးၼမ်ၼႃႇ။ 37 ၼႆႉ 37 ၵေႃႈဢမ်ႇလီ 73 ၵေႃႈဢမ်ႇလီၼႃႇ။ 76 67 ဢၼ်ၼႆႉၵေႃႈဢမ်ႇလီ။ ဢဝ်ပႅတ်ႈႁႂ်ႈ။